ဢူဝ်ႇၶေႇ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းမႃးႁဵၼ်းထႅင်ႈၶႃႈၼေႃႈ။ ၵၢၼ်ႁဵၼ်းၽိၼ်းယိၼ်းႁဝ်းၼႆႉ မၼ်းၸမ်သုတ်းၸမ်ယဝ်ႉယဝ်ႉၶႃႈၼေႃႈ။ ဢမ်ႇႁိုင်သင် ႁဝ်းတေလႆႈတေႁဵၼ်း လဵၵ်ႈၶီႇၵႂၢမ်းၶီႇမၼ်းၵႂႃႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢွၼ်ၵၼ်ၶတ်းၸႂ်ၵၼ်ၶႃႈၼေႃႈ။ ႁဝ်းႁဵၼ်းလႆႈ 1 ဝၼ်း 1 ပုၵ်ႈၼႆၵေႃႈ ဢမ်ႇႁၢင်ႈႁၢႆႉၶႃႈၼေႃႈ။ ၵၢၼ်ႁဵၼ်းၽိၼ်းယိၼ်းၼႆႉ ဢမ်ႇၸႂ်ႈဝႃႈ မၼ်းလူဝ်ႇလႆႈၵျၢၵ်ႈဢဝ်ၶႃႈၼေႃႈ၊ မၼ်းလူဝ်ႇလႆႈ တွင်းၸွမ်းသၽေႃးမၼ်းၶႃႈၼေႃႈ။ ဢၼ်ႁဝ်းတႅမ်ႈၸိူင်ႉၼၼ်ၼႆၵေႃႈ ႁဝ်းဢၢၼ်ႇပၼ်ၵူႈဝၼ်း ၵူႈဝၼ်း ႁဵတ်းၼၼ်ၵေႃႈ မၼ်းတွင်းၵႂႃႇယူႇၶႃႈၼေႃႈ။ မိူဝ်ႈၶူးႁဝ်းတေၸႂ်ႉႁဵၼ်းလဵၵ်ႈၶီႇၵႂၢမ်းၶီႇၼႆၵေႃႈ ၶူးႁဝ်းၵေႃႈႁဵၼ်းၸိူင်ႉၼၼ်မႃးၵူၺ်းၶႃႈၼေႃႈ။ ၵွပ်ႈပိူဝ်ႈမၼ်း ႁဝ်းတေလႆႈႁၼ် တေလႆႈထူပ်းယူႇၵူႈမိူဝ်ႈၵူႈဝၼ်းၼႆ မၼ်းၵေႃႈတွင်းငၢႆႈယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈတႄႇမၼ်းၼႆႉတႄႉ ပဵၼ်ၸိူင်ႉႁိုဝ်ၵေႃႈလီ ႁဝ်းတွင်းလႆႈၵႃႈႁိုဝ်ၵေႃႈ တွင်းၵႂႃႇၶႃႈၼေႃႈ။ မၼ်းလမ်ႇလွင်ႈတွၼ်ႈတႃႇၵူၼ်းႁဵၼ်းလဵၵ်ႈၶီႇၵႂၢမ်းၶီႇၶႃႈၼေႃႈ။ ဢမ်ႇမေႃဢမ်ႇပဵၼ်ၶႃႈၼေႃႈ မဵဝ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းမၢႆ 28 ၶႃႈၼေႃႈ။ မၢႆ 28 ၼႆႉသမ်ႉပဵၼ်ဢုၼ်းၼႆၶႃႈၼေႃႈ။ သင်ဝႃႈႁၼ် U လႄႈတင်း N သွင်တူဝ်ၼႆႉ မၼ်းပဵၼ်ဢုၼ်းၶႃႈၼေႃႈ။ ၼႆႉလႆႈသွၼ်မႃးဢွၼ်တၢင်းယဝ်ႉၶႃႈၼေႃႈ။ ၼႆႉတႄႉ ႁဝ်းၵႂႃႇၵမ်းတူဝ်တူဝ် ပွင်ႇဝႃႈၸိူင်ႉၼႆၶႃႈၼေႃႈ။ ပဵၼ်ဢုၼ်းၶႃႈၼေႃႈ။ 吃 ဢုၼ်း 春 ၼႆၶႃႈၼေႃႈ။ ၼႆႉပဵၼ် 吃 ၸိူင်ႉၼႆၶႃႈ။ 吃 ၼႆၵေႃႈပဵၼ် ၶျ ၼၼ်ႉၶႃႈၼေႃႈ။ 吃 ၼႆ သင်ဝႃႈမႃးတႅၵ်ႈၼိူင်းတူၺ်း ၼႂ်းၽႃႇသႃႇၵႂၢမ်းတႆးႁဝ်းၼႆၵေႃႈ မၼ်းပဵၼ် ၶျ ၼၼ်ႉယဝ်ႉၶႃႈၼေႃႈ။ 吃 ဢုၼ်း 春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  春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  ၼႆၶႃႈၼေႃႈ။ ၵႃႈၼႆႉၼႆ သင်ႁဝ်းၵိူဝ်းမႃးသႂ်ႇၼႆၵေႃႈ ၵိူဝ်းဢုၼ်း ၼႆၵေႃႈ ၵုၼ်း ၼႆၶႃႈၼေႃႈ။ ၵုၼ်း ၵုၼ် ၵုၼ် ၵုၼ်း။ ဢဝ် လိူဝ် မႃးသႂ်ႇၼႆၵေႃႈ လိူဝ်းဢုၼ်း လုၼ်း ၼႆၼေႃႈၶႃႈၼေႃႈ။ လုၼ်း လုၼ် လုၼ် လုၼ်း ၼႆၶႃႈၼေႃႈ။ ႁဝ်းမႃးတူၺ်းထႅင်ႈ မၢႆ 29 ၼႆၶႃႈၼေႃႈ။ မၢႆ 29 ၼႆႉ မၢႆ 29 ၼႆၶႃႈၼေႃႈ။ မၢႆ 29 ၼႆႉၶႃႈၼေႃႈ ပဵၼ် ဢွႆး ၶႃႈၼေႃႈ။ ဢွၵ်ႇသဵင် ဢွႆး U U သမ်ႉပဵၼ် ဢူး ၶႃႈၼေႃႈ။ AI ၼႆႉသမ်ႉပဵၼ် ဢၢႆး ဢူး ဢၢႆး ၼႆၵေႃႈပဵၼ် ဢွႆး ၶႃႈၼေႃႈ။ ဢွႆး ၵမ်းၼႆႉ ၼႆႉသမ်ႉပဵၼ် SH ၼႆႉသမ်ႉပဵၼ် သျ ၶႃႈၼေႃႈ။ ပဵၼ် သျ ၼႆၵေႃႈ ပဵၼ် သျိုဝ်း ၼၼ်ႉၶႃႈၼေႃႈ။ သျိုဝ်း ဢွႆး ၼႆၵေႃႈ သျွႆး ၼႆၶႃႈၼေႃႈ။ သျိုဝ်း ဢွႆး သျွႆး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 ၼႆၶႃႈၼေႃႈ။ သင်ဝႃႈႁဝ်းၵိူဝ်းမႃးသႂ်ႇၼႆၵေႃႈ ၵိူဝ်း ဢွႆး ၼႆၵေႃႈ ၵႂၢႆး ၶႃႈၼေႃႈ။ ၵႂၢႆး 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 ၵႂၢႆး။ ႁဝ်းဢဝ် လိူဝ်း မႃးသႂ်ႇၼႆၵေႃႈ လိူဝ်း ဢွႆး လွႆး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 ၸိူင်ႉၼၼ်ၶႃႈၼေႃႈ။ ဢမ်ႇယၢပ်ႇသင်ၶႃႈၼေႃႈ။ ႁဝ်းမႃးတူၺ်းထႅင်ႈၼၼ်ႉၼႃႇၼႆၶႃႈၼေႃႈ။